မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 10 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းသုၵ်းၶႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းဢွၵ်ႇဝႃႇၼႆႉၼေႃႈ။ ၼႂ်းမိူင်းၸိုင်ႈထႆးၼႆႉၵေႃႈ တေပဵၼ်ပွႆးဝႆႉယူႇ လၢႆဢွင်ႈတီႈမိူၼ်ၵၼ်ၼႆႉၼေႃႈ၊ ဝႃႈတေပဵၼ် ဝတ်ႉပႃႇပဝ်ႈ ဝတ်ႉၵူႇတဝ်ႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ၊ ၼႂ်းမိူင်းၵဵင်းမႂ်ႇၸိုင်ႈထႆး ဢမ်ႇဝႃႈတေပဵၼ် လၢႆလၢႆတီႈၼႆႉ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းဢွၵ်ႇဝႃႇယဝ်ႉၼႆႉၼေႃႈ။ ဢေႃႈၶႃႈ ၵေႃႈၶၢဝ်းတၢင်း 3 လိူၼ်ၼႆႉၵေႃႈ ၵႅပ်ႉၵမ်းဢွၼ်ႇၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ ဢွၵ်ႇဝႃႇယဝ်ႉၼႆႉၼေႃႈ၊ ၶဝ်ႈဝႃႇယဝ်ႉၵေႃႈ ဢွၵ်ႇဝႃႇၶႃႈ။ ဢေႃႈၶႃႈ ပေႃးၶႃႈမႃးတူၺ်း ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆ ၸိုင်ႈတႆးၶႃႈတႄႉၵေႃႈ ဢမ်ႇပႆႇဢွၵ်ႇဝႃႇၼႆႉၼေႃႈ။ ၵွပ်ႈဝႃႈ မိူင်းတႆးၶႃႈ ပီၼႆႉၼႆႉၼေႃႈ ၵေႃႈ ပဵၼ်လိူၼ် 8 သွင်ႁူၺ်ႇ မိူင်းတႆးႁွင်ႉဝႃႈ ဝႃႇထၢပ်ႈၼႆႉၼေႃႈ။ ၵူၺ်း ၼႂ်းမိူင်းၸိုင်ႈထႆးတႄႉၵေႃႈ ဢမ်ႇပဵၼ်ၸိူင်ႉၼၼ်ၼႆႉၼေႃႈ၊ ပိူၼ်ႈၵေႃႈမီးလိူၼ် 8 ႁူၺ်ႇလဵဝ် မိူၼ်ၵဝ်ႇ မိူၼ်ၵၼ် မိူၼ်ၼင်ႇၵူႈပီပူၼ်ႉမႃးၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိူင်ႈၵၼ်ဝႆႉၼႆႉၼေႃႈ၊ မိူင်းသၼ်လွႆၸိုင်ႈတႆးၶႃႈလႄႈ မိူင်းၸိုင်ႈထႆးၼႆႉၼေႃႈ။ မိူင်းၸိုင်ႈထႆးတႄႉၵေႃႈ ဢွၵ်ႇဝႃႇယဝ်ႉယႃႇ ၶႄႇၶႄႇလီငၢမ်း ဝၼ်းမိူဝ်ႈၼႆႉယဝ်ႉၼႆႉၼေႃႈ။ ၵူၺ်းၼႂ်းမိူင်းသၼ်လွႆၸိုင်ႈတႆးၶႃႈတႄႉၵေႃႈ ဢမ်ႇပႆႇဢွၵ်ႇဝႃႇၼႆႉၼေႃႈ၊ တိုၵ်ႉယူႇဝႆႉၼႂ်းဝႃႇယူႇၶႃႈ။ ၶဝ်ႈဝႃႇတူၵ်းလိုၼ်းၼႆႉၵေႃႈ ဢွၵ်ႇဝႃႇတူၵ်းလိုၼ်း ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၶၢဝ်းၽူၼ်းၼႆႉၵေႃႈ ၶႃႈၸင်ႇတေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၶေႃၸွမ်းၶၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၶႃႈ၊ ယွၼ်ႉမီးဝၼ်းၸိူဝ်ႉၸၢတ်ႈ ၸိုင်ႈမိူင်းၶႄႇလႄႈ ၵၢၼ်ၵႃႉၶၢႆလႅၼ်လိၼ်တႆးၶႄႇ လႆႈၵိုတ်းယင်ႉၸူဝ်ႈၶၢဝ်း။ ႁူဝ်ၶေႃႈၶၢဝ်ႇထီႉသွင် ႁႅင်းၵၢၼ်ယၢၼ်မိူင်း ဢၼ်ၵႂႃႇႁဵတ်းၵၢၼ်တီႈမိူင်းထႆး တေတွတ်ႈၶႅပ်းၵၢင်ၸႂ်လူင်ႈၼႃႈ ၼႂ်းလိူၼ်ထီႉ 10 ၼႆႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် မိူဝ်ႈၼႆႉ သိုၵ်းမၢၼ်ႈႁဵတ်းပၢင်တိုၵ်းပွမ် ယိုဝ်းၵွင်ႈၵႂႃႇၵူႈႁူးၵူႈတၢင်းလႄႈ ၵူၼ်းမိူင်းဢွၼ်ၵၼ်ပၢႆႈဢွၵ်ႇဝၢၼ်ႈတင်းၼမ်။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ ဝၢင်းဝႃႈ ပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ယွၼ်ႉမီးဝၼ်းၸိူဝ်ႉၸၢတ်ႈၸိုင်ႈမိူင်းၶႄႇလႄႈ ၵၢၼ်ၵႃႉၶၢႆလႅၼ်လိၼ်တႆးၶႄႇ လႆႈၵိုတ်းယင်ႉၸူဝ်ႈၶၢဝ်း။ ယွၼ်ႉဝႃႈ မီးဝၼ်းၸိူဝ်ႉၸၢတ်ႈၸိုင်ႈမိူင်းၶႄႇလႄႈ ၼႂ်းမိူင်းၶႄႇ ဢွၼ်ၵၼ်ပိၵ်ႉဢိုတ်းလုမ်း ပိၵ်ႉဢိုတ်းယေးငိုၼ်း ပိၵ်ႉဢိုတ်းၵၢၼ်ငၢၼ်း ၵူႈလွင်ႈလွင်ႈဝႆႉသေ ၵၢၼ်ၵႃႉၶၢႆၸွမ်းၼွၵ်ႈမိူင်း တီႈမိူင်းသူၺ်ႇလီ မူႇၸေႊၵေႃႈ လႆႈၵိုတ်းယင်ႉဝႆႉၸူဝ်ႈၶၢဝ်းၼႆယဝ်ႉ။ ၵူၼ်းၵႃႉၶၢႆၵုၼ်ႇၸွမ်းလႅၼ်လိၼ်ၵေႃႉၼိုင်ႈလၢတ်ႈဝႃႈ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 10 2020 လိူၼ် 10 မူၼ်း ပီတႆး 2114 ၼီႈၼႆႉၵႂႃႇ တႃႇၶၢဝ်းတၢင်း 7 ဝၼ်း ၵၢၼ်ၵႃႉၶၢႆၸွမ်းလႅၼ်လိၼ် တေၸိူင်ႉထိူင်းလူင်းၵႂႃႇ ယွၼ်ႉဝႃႈ ၽၢႆႇမိူင်းၶႄႇ ဢွၼ်ၵၼ်ပိၵ်ႉဢိုတ်းလုမ်းမူတ်း၊ ၽူႈမီးပုၼ်ႈၽွၼ်းၸွမ်းလႅၼ်လိၼ်ၵေႃႈ ဢွၼ်ၵၼ်လိုဝ်ႈၵၢၼ်ၼႆယဝ်ႉ။ မိူဝ်ႈဝၼ်းထီႉ 1 လိူၼ်ထီႉ 12 1949 ပဵၼ်ဝၼ်းၵေႃႇတင်ႈၶိုၼ်ႈမိူင်းၶႄႇ ဢၼ်ပႃႇတီႇၶွမ်ႇမိဝ်ႇၼိတ်ႉ ဢွၼ်ႁူဝ်ၼႆလႄႈ ပီ 2020 ၼႆႉၵေႃႈ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈမိူင်းၶႄႇ ၶွပ်ႈၶူပ်ႇ 71 ပီယဝ်ႉသေ လူင်ပွင်ၸိုင်ႈမိူင်း ပိၵ်ႉဢိုတ်းလုမ်း လိုဝ်ႈၵၢၼ် တႃႇၶၢဝ်းတၢင်း 1 ဝူင်ႈ ႁဵတ်းပွႆးလၢမ်းယႂ်ႇလူင် ၵူႈပီပီၼႆယဝ်ႉ။ မိူဝ်ႈပူၼ်ႉမႃးၼႆႉၵေႃႈ ယွၼ်ႉဝႃႈ ထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 တီႈၵူၼ်းမိူင်းႁူမ်ႈတုမ် တီႈဝဵင်းသူၺ်ႇလီ ၽၢႆႇမိူင်းၶႄႇၼႆလႄႈ ၽၢႆႇဢုပ်ႉပိူင်ႇဝဵင်းသူၺ်ႇလီ ပိၵ်ႉဢိုတ်း ဝဵင်းသူၺ်ႇလီႇ လႄႈ ဝဵင်းၸႄႈၵဝ်ႇ ဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းတႆး မူႇၸေႊၼၼ်ႉ တႃႇၶၢဝ်းတၢင်း 7 ဝၼ်း တင်ႈတႄႇဝၼ်းထီႉ 15 ထိုင်ဝၼ်းထီႉ 22 လိူၼ်ထူၼ်ႈ 9 2020 ဝႆႉယဝ်ႉပွၵ်ႈၼိုင်ႈ။ မိူဝ်ႈၼၼ်ႉၵေႃႈ ၵၢၼ်ၵႃႉၶၢႆၸွမ်းလႅၼ်လိၼ် လႆႈၵိုတ်းယင်ႉဝႆႉတင်းမူတ်း ဝႃႈၼႆ။ ဝၢႆးသေၶိုၼ်းပိုတ်ႇၽုၺ်ႇပၼ်ၵၢၼ်ၵႃႉၶၢႆၶိုၼ်းယဝ်ႉ ဢမ်ႇႁိုင်သင် ၵၢၼ်ၼိုင်ႈဝူင်ႈၵူၺ်း လႆႈၵိုတ်းယင်ႉဝႆႉထႅင်ႈၵမ်းၼိုင်ႈယဝ်ႉ။ ၵူၺ်းၵႃႈ ပွၵ်ႈၵမ်းၼႆႉတႄႉ ဢမ်ႇၸႂ်ႈယွၼ်ႉပိၵ်ႉဢိုတ်း လၢၼ်ႇၶၢမ်ႈလႅၼ်လိၼ် ယွၼ်ႉပဵၼ် ပိူဝ်ႈၽၢႆႇၶႄႇပဵၼ်ဝၼ်းလိုဝ်ႈၵၢၼ်လႄႈ လႆႈၵိုတ်းယင်ႉဝႆႉၵၢၼ်ၵႃႉၶၢႆၸူဝ်ႈၶၢဝ်းၼႆယဝ်ႉ။ မိူဝ်ႈလဵဝ် ၽၢႆႇမိူင်းတႆး တေသူင်ႇၵုၼ်ႇၵႃႉၶၢႆၶဝ်ႈၼႂ်းမိူင်းၶႄႇ မိူၼ်ၼင်ႇ ၶဝ်ႈသၢၼ် ထူဝ်ႇ မၢၵ်ႇမႆႉ လႄႈ ၶူဝ်းၵုၼ်ႇ ၸွမ်းပၢင်ႇလၢႆႇၸိူဝ်းၼႆႉ ဝႃႈၼႆ။ ၵၢၼ်ၵႃႉၶၢႆၵုၼ်ႇတေႃႇၵၼ် တီႈလႅၼ်လိၼ်တႆးၶႄႇ မူႇၸေႊ သူၺ်ႇလီႇၼႆႉ လႆႈငိုၼ်း ၼိုင်ႈပီလႂ် 1.5 ပီႇလီႇယၼ်ႇပၢႆ ၼႆယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ လူင်ပွင်ၸိုင်ႈမိူင်းတႆး ပိုၼ်ၽၢဝ်ႇဝႆႉဝႃႈ ၼင်ႇႁိုဝ်ပေႃးတေၵုမ်းထိင်းလႆႈ လွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 ၼႂ်းမိူင်းတႆးပွတ်းတွၼ်ႈၼိုင်ႈၼၼ်ႉ တေဢမ်ႇပၼ်ၶႂၢင်ႉ ၵႃးတၢင်ႇၵုၼ်ႇ လႄႈ ၵႃးတၢင်ႇၵူၼ်း ၼႂ်းမိူင်းတႆး ဢွၵ်ႇၼွၵ်ႈမိူင်းတႆး လႄႈ ၵႃးတၢင်ႇၵုၼ်ႇ ၼွၵ်ႈမိူင်းတႆးၵေႃႈ တေဢမ်ႇပၼ်ၶဝ်ႈၼႂ်းမိူင်းတႆး။ တႄႇဢဝ်ဝၼ်းထီႉ 1 လိူၼ်ထီႉ 10 2020 ထိုင်ဝၼ်းထီႉ 14 လိူၼ်ထူၼ်ႈ 10 2020 ၼႂ်းၶၢဝ်းတၢင်း 14 ဝၼ်းၼႆယဝ်ႉ။ ၵူၺ်းၵႃႈ သင်ဝႃႈ ၵႃးတၢင်ႇၵုၼ်ႇၼွၵ်ႈမိူင်းတႆး ၶႂ်ႈၶဝ်ႈၼႂ်းမိူင်းၼႆၸိုင် တေလႆႈဢဝ်ဝႂ်ၵမ်ႉထႅမ် ၽၢႆႇပၢႆးယူႇလီမႃးၸွမ်း ႁႂ်ႈပေႃးၼႄလႆႈၸႅင်ႈလႅင်းဝႃႈ တူဝ်ၸဝ်ႈၵဝ်ႇ ဢမ်ႇမီးလွင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 ၼႆယဝ်ႉ။ ယၢမ်းလဵဝ်ၵေႃႈ ၽူႈမီးပုၼ်ႈၽွၼ်းၶဝ် တိူဝ်းလွင်ႈႁူမ်ႇလူမ်ႈ လႄႈ ပႂ်ႉၵူတ်ႇထတ်းၸွမ်းတၢင်းၶဝ်ႈဝဵင်းမိူင်းတႆး မိူၼ်ၼင်ႇတီႈၼွင်ၶဵဝ် ပၢင်လွင်း ယၢင်ႇငၢၼ်း ၵၢတ်ႇလေႃႉ ၸိူဝ်းၼႆႉ ဝႃႈၼႆ။ ယွၼ်ႉဝႃႈ မိူဝ်ႈပူၼ်ႉမႃး ဝၼ်းထီႉ 30 လိူၼ်ထူၼ်ႈ 9 2020 ၼၼ်ႉ ၽၢႆႇပၢႆးယူႇလီ ပိုၼ်ၽၢဝ်ႇဝႃႈ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 တီႈၸဝ်ႈႁေႃႈၵႃးတၢင်ႇၵုၼ်ႇ ဝဵင်းမူႇၸေႊ လႄႈ ဝဵင်းယွင်ႁူၺ်ႈ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵတ်ႉလၢတ်ႈၼႆႉၼေႃႈ မိူင်းၶႄႇလႄႈမိူင်းတႆး လႆႈပိၵ်ႉဢိတ်းဝႆႉၸူဝ်ႈၶၢဝ်းၼႆႉၼေႃႈ မိူင်းသူၺ်ႇလီၼႆႉၼေႃႈ။ ဢၼ်ၼႆႉၵေႃႈဝႃႈပဵၼ်ဝၼ်းၸိူဝ်ႉၸၢတ်ႈၶႄႇၼႆႉၼေႃႈ ဝၼ်းဢၼ်ၼႆႉၶႃႈ ဝၼ်းၸိူဝ်ႉၸၢတ်ႈၸိုင်ႈမိူင်းၶႄႇၼႆႉၼေႃႈ။ ဢၼ်ၼႆႉၵေႃႈ ၶႄႇလႆႈၵေႃႇတင်ႈမိူင်းမႃး ၶၢဝ်းတၢင်း ၶွပ်ႈၶူပ်ႇ 71 ပီၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ႁိုင်ယဝ်ႉမိူၼ်ၵၼ်ၼႆႉၼေႃႈ 71 ပီမိူင်းယဝ်ႉၼႆႉၼေႃႈ တီႈၽၵ်ႉၶွမ်ႇမိဝ်ႇၼိတ်ႉၶွင်ၶႄႇၼႆႉၼေႃႈ ၵေႃႈလႆႈၵေႃႇတင်ႈၸိုင်ႈမိူင်းမႃးၼႆႉၼေႃႈ တင်ႈတႄႇဢဝ်ပီ 1949 ၶႃႈ ႁၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ 2020 ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝၼ်းၸိူဝ်ႉၸၢတ်ႈၶႄႇလႄႈ ၶႄႇလႆႈပိၵ်ႉဝႆႉလႅၼ်လိၼ်ၼႆႉၼႃႇ ၶၢဝ်းတၢင်းဝူင်ႈၼိုင်ႈၵေႃႈ 7 ဝၼ်း ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ႁႅင်းၵၢၼ်ယၢၼ်မိူင်း ဢၼ်ၵႂႃႇႁဵတ်းၵၢၼ်တီႈမိူင်းထႆး တေဢွၵ်ႇတွတ်ႈၶႅပ်းၵၢင်ၸႂ်လူင်ႈၼႃႈ ၼႂ်းလိူၼ်ထီႉ 10 ၼႆယဝ်ႉ။ ၸွမ်းၼင်ႇ လုမ်းၽွင်းတၢင် မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉၼၼ်ႉ ပုၼ်ႈတႃႇႁႅင်းၵၢၼ်ယၢၼ်မိူင်း ဢၼ်ၵႂႃႇႁဵတ်းၵၢၼ်တီႈမိူင်းထႆး တေပၼ်ၶႅပ်းၵၢင်ၸႂ်လူင်ႈၼႃႈလႆႈ ၼႂ်းလိူၼ်ထူၼ်ႈ 10 2020 ၼႆႉယဝ်ႉ ဝႃႈၼႆ။ လုမ်းၽွင်းတၢင် မိူင်းႁူမ်ႈတုမ် ဢၼ်မီးဝႆႉတီႈဝဵင်းလူင်မိူင်းၵွၵ်ႇ ၸိုင်ႈထႆး ပိုၼ်ၽၢဝ်ႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 10 2020 လိူၼ် 10 မူၼ်း ပီတႆး 2114 ၼႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ၵႂႃႇႁဵတ်းၵၢၼ်တီႈမိူင်းထႆးသေ ယူႇသဝ်းဝႆႉ ပွတ်းတွၼ်ႈဝဵင်းလူင်မိူင်းၵွၵ်ႇၼၼ်ႉ တေၵႂႃႇတွတ်ႈၶႅပ်းၵၢင်ၸႂ်လူင်ႈၼႃႈလႆႈ တႄႇဢဝ်ဝၼ်းထီႉ 3 လိူၼ်ထူၼ်ႈ 10 2020 လိူၼ် 10 လွင်ႈ 2 ၶမ်ႈ ပီတႆး 2114 ၼႆႉ ထိုင်ဝၼ်းထီႉ 18 လိူၼ်ထီႉ 10 2020 လိူၼ် 11 မႂ်ႇ 2 ၶမ်ႈ ပီတႆး 2114 ၼႆႉ တေႃႇတႃႇၶၢဝ်းတၢင်း 16 ဝၼ်း ဝႃႈၼႆ။ ဢွင်ႈတီႈတႃႇတွတ်ႈၶႅပ်းၵၢင်ၸႂ်ၼၼ်ႉၼႃႇ တေပဵၼ်လုမ်းၽွင်းတၢင်မိူင်းႁူမ်ႈတုမ် ဢၼ်မီးတီႈဝဵင်းလူင်မိူင်းၵွၵ်ႇ သွင်ဢွင်ႈတီႈ။ ၶၢဝ်းယၢမ်းတွတ်ႈၶႅပ်းၵၢင်ၸႂ် ယၢမ်းမိူင်းထႆး ၵၢင်ၼႂ် 8 မူင်း ထိုင်တၢမ်းၶမ်ႈ 6 မူင်း ၼႆယဝ်ႉ။ ဢွင်ႈတီႈထီႉၼိုင်ႈ ပဵၼ်လုမ်းၽွင်းတၢင် ဢၼ်မႂ်ႇ မၢႆႁိူၼ်း 110 မီးၼိူဝ်သဵၼ်ႈတၢင်း သႃႇထွၼ်းၼိူဝ် ဝဵင်းလူင်မိူင်းၵွၵ်ႇ ဢွင်ႈတီႈထီႉသွင် ပဵၼ်လုမ်းၽွင်းတၢင်ၵဝ်ႇ မၢႆႁိူၼ်း 132 သဵၼ်ႈတၢင်းသႃႇထွၼ်းၼိူဝ် ဝဵင်းလူင်မိူင်းၵွၵ်ႇ ဝႃႈၼႆ။ ပုၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ၵႂႃႇႁဵတ်းၵၢၼ်မိူင်းထႆးသေ ယူႇသဝ်းဝႆႉ မိူင်းထႆးပွတ်းႁွင်ႇၼၼ်ႉၼႃႇ တေလႆႈၵႂႃႇတွတ်ႈၶႅပ်းၵၢင်ၸႂ် တီႈလုမ်းၽွင်းတၢင်မိူင်းႁူမ်ႈတုမ် ဢၼ်မီးဝႆႉတီႈဝဵင်းၵဵင်းမႂ်ႇ မၢႆႁိူၼ်း 9/4 သဵၼ်ႈတၢင်း ဢၼ်ၼႆႉၵေႃႈ ယူႇထႅဝ်သၼ်တိထမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇပီႈၼွင်ႉတႆးၶႃႈ တီႈယူႇဝႆႉၼႂ်းဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ၸႃႉၸိူဝ်းဢၼ်ယူႇဝႆႉၼႂ်းဝဵင်းၵဵင်းမႂ်ႇၼႆႉၵေႃႈ တေႁူႉၵၼ်လီၼႆႉၼေႃႈ။ ၵေႃႈမီးယူႇတီႈသၢမ်ယႅၵ်ႈ ၶဝ်ႈမႃးၵေႃႈ ဢမ်ႇၵႆယဝ်ႉၼႆႉၼေႃႈ သၢမ်ယႅၵ်ႈ ၵွၼ်ႇထိုင်သၢမ်ယႅၵ်ႈသၼ်တိထမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီၵေႃႈဝႃႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ပွၵ်ႈႁႅၵ်ႈလႄႈ ပွၵ်ႈဢွၼ်တၢင်းသုတ်းၼႆႉၼေႃႈ တီႈပီႈၼွင်ႉႁႅင်းၵၢၼ်ယၢၼ်မိူင်း ဢမ်ႇဝႃႈတေပဵၼ်ပီႈၼွင်ႉတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈႁဵတ်းၵၢၼ်ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ တေလႆႈတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈၼႆႉၼေႃႈ။ ၵေႃႈဝူၼ်ႉဝႃႈ ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈပဵၼ်ၵူၼ်းတႆးၼႆႉၵေႃႈ ပၼ်ႁႅင်းပႃႇတီႇတႆးႁဝ်းၶႃႈၼႆႉၼေႃႈ ယႃႇပေပၼ်ႁႅင်း ပႃႇတီႇမၢၼ်ႈၶဝ်ၼႆႉၼေႃႈ သိုၵ်းမၢၼ်ႈၶဝ်လႄႈ ပႃႇတီႇမၢၼ်ႈၶဝ်ၼႆႉၵေႃႈ ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ ဢမ်ႇလႆႈႁဵတ်းၽွၼ်းလီသင်ပၼ် ပီႈၼွင်ႉတႆးႁဝ်းၶႃႈ ၸေႇၸိူဝ်ႉသေလွင်ႈသေမဵဝ်းၵေႃႈဝႃႈလႆႈၶႃႈ။ ထိုင်ယၢမ်းလဵဝ် ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ဝၢၼ်ႈမိူင်းႁဝ်းၶႃႈၵေႃႈ ဢမ်ႇပႆႇလႆႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ တိုၵ်ႉမိူၼ်ၵဝ်ႇ ၵဝ်ႇမိူဝ်ႈၵွၼ်ႇပူၼ်ႉမႃးၵူၺ်း။ သင်ဝႃႈၶႃႈလိူၵ်ႈပၼ်ပႃႇတီႇတႆးႁဝ်းၶႃႈၼႆႉၼေႃႈ ဝၢၼ်ႈမိူင်းႁဝ်းၶႃႈ ၸၢင်ႈတေၶိုၼ်ႈယႂ်ႇမႂ်ႇသုင်မႃးၵေႃႈ ၸၢင်ႈပဵၼ်လႆႈၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ မိူဝ်ႈၼႆႉ သိုၵ်းမၢၼ်ႈႁဵတ်းပၢင်တိုၵ်းပွမ် ယိုဝ်းၵွင်ႈၵႂႃႇၵူႈၵူႈတၢင်းလႄႈ ၵူၼ်းမိူင်းဢွၼ်ၵၼ်ပၢႆႈဢွၵ်ႇဝၢၼ်ႈ။ သိုၵ်းမၢၼ်ႈ ဢၼ်တဝ်ႈထိူၼ်ႇ မီးတီႈႁိမ်းဝၢၼ်ႈၼမ်ႉဝႃႇ ဢိူင်ႇႁၢႆးၵုၺ် ၸႄႈဝဵင်းၵျွၵ်ႉမႄး သၢင်ႈႁဵတ်းပၢင်တိုၵ်းပွမ်ၽၢႆႇလဵဝ်သေ ယိုဝ်းၵွင်ႈၵႂႃႇၸွမ်းလွႆ ၵူႈႁူးၵူႈတၢင်းလႄႈ ၵူၼ်းမိူင်းဝၢၼ်ႈၼမ်ႉဝႃႇ လႆႈဢွၼ်ၵၼ်ပႅတ်ႈၵၢၼ်ငၢၼ်းသေ ပၢႆႈၵႂႃႇပိုင်ႈယူႇႁူမ်ႈတီႈဝတ်ႉၵျွင်းမုၼ်ၸဝ်ႈႁၢႆးၵုၺ်ၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 12 20 ၶႃႈ ၶၢဝ်းယၢမ်းၵၢင်ၼႂ် 9 မူင်း 50 မိၼိတ်ႉ သိုၵ်းမၢၼ်ႈတပ်ႉမ 101 ႁႅင်းသိုၵ်း 69 ၵေႃႉ ဢၼ်မီးတီႈႁိမ်းဝၢၼ်ႈၼမ်ႉဝႃႇၼၼ်ႉၼႃႇ တင်ႈၸႂ်သၢင်ႈပၢင်တိုၵ်းပွမ် ယိုဝ်းၵွင်ႈႁၢတ်ႇၵႂႃႇၸွမ်းလွႆ ၸိူဝ်းၼၼ်ႉလႄႈ မိူၼ်ဝႃႈပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆး RCSS သေ ႁဵတ်းႁႂ်ႈၵူၼ်းမိူင်း ၸိူဝ်းယူႇၸမ်သဵင်ၵွင်ႈသဵင်မၢၵ်ႇ တူၵ်းၸႂ်တိုၼ်ႇသၢၼ်ႇ ၵူဝ်ႁႄလႄႈ လႆႈဢွၼ်ၵၼ်ပၢႆႈဢွၵ်ႇဝၢၼ်ႈၼႆယဝ်ႉ။ ၵူၼ်းမိူင်းဝၢၼ်ႈၼမ်ႉဝႃႇ ၵေႃႉၼိုင်ႈလၢတ်ႈၼႄဝႃႈ သိုၵ်းမၢၼ်ႈၵမ်ႈၽွင်ႈ ၶဝ်ႈမႃးၼႂ်းဝၢၼ်ႈသေ လႃးလီးယိုဝ်းၵွင်ႈ ၵႂႃႇၵူႈႁူးၵူႈတၢင်းလႄႈ ယိုဝ်းၵႂႃႇဢွင်ႈတီႈဢၼ်ၶဝ်ထၢင်ႇထိူမ်ဝႃႈ မီးသိုၵ်းၶူဝ်းလၢႆးတူင်ႉၼိုင်ယူႇသဝ်းၼၼ်ႉၶႃႈ။ ႁဝ်းၶႃႈၵေႃႈ ၵူဝ်မၢၵ်ႇၵွင်ႈၸၢၵ်ႇမၢၵ်ႇ တိူဝ်ႉၸပ်းႁဝ်းလႄႈ လႆႈဢွၼ်ၵၼ်ပၢႆႈဢွၵ်ႇဝၢၼ်ႈ။ ၵမ်ႈၽွင်ႈတိုၵ်ႉႁဵတ်းၵၢၼ်ယူႇ လႆႈပႅတ်ႈၵၢၼ်သေ မႃးၸွမ်းၵၼ်ၼႃႇ။ မၢင်ႁိူၼ်းသမ်ႉ ဢမ်ႇတၼ်းလႆႈပိၵ်ႉၽၵ်းတူ ၶူဝ်းလဵင်းၵေႃႈ ဢမ်ႇတၼ်းလႆႈဢဝ် ယွၼ်ႉၵူဝ်ၼႃႇဢလႃးလႄႈ လႆႈဢဝ်သၢႆၸႂ်လွတ်ႈဢွၼ်တၢင်းဝႆႉၵွၼ်ႇ ဝႃႈၼႆ။ ၵူၼ်းမိူင်းဝၢၼ်ႈၼမ်ႉဝႃႇ ဢၼ်ပၢႆႈၵႂႃႇပိုင်ႈဢိင်ယူႇႁူမ်ႈဝႆႉတီႈဝတ်ႉၵျွင်းမုၼ်ၸဝ်ႈႁၢႆးၵုၺ်ၼႆႉ ပႆႇမီးၸုမ်းလႂ် တူၺ်းထိုင်ပၼ်လွင်ႈၵိၼ်ယႅမ်ႉလႄႈ ယွၼ်ႉဝႃႈလႆႈၵိုင်ႉၵၢင်ႉပၢႆႈၵႂႃႇ မိူဝ်ႈယၢမ်းၵၢင်ၼႂ်ၼႆႉၵူၺ်း ဝႃႈၼႆ။ လွင်ႈၵူၼ်းပၢႆႈၽေးမီးၵႃႈႁိုဝ်ၼႆၼၼ်ႉၵေႃႈ တၢင်းၽၢႆႇ ၽူႈမီးပုၼ်ႈၽွၼ်းဝၢၼ်ႈဢိူင်ႇၶဝ် တိုၵ်ႉဢဝ်သၢႆမၢႆယူႇလႄႈ မိူဝ်ႈလဵဝ်ဢမ်ႇပႆႇလႆႈႁူႉၸွမ်း ဝႃႈၵူၼ်းပၢႆႈၽေးမီးလၢႆၵေႃႉ။ ၶေႃႈမုၼ်းယၢမ်းၵၢင်ဝၼ်း 11 မူင်း ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေ သိုၵ်းမၢၼ်ႈၶဝ်ၵူတ်ႇထတ်းသွၵ်ႈႁႃ တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆး RCSS ဢၼ်မီးတီႈႁိမ်းဝၢၼ်ႈၼမ်ႉဝႃႇ ဢမ်ႇႁၼ်မီးလႄႈ သိုၵ်းမၢၼ်ႈသိုပ်ႇၵူတ်ႇထတ်းသွၵ်ႈႁႃၸွမ်းလွႆ ဢၼ်မီးၼႂ်းပိုၼ်ႉတီႈၼၼ်ႉသေ သိုၵ်းမၢၼ်ႈ တေၵႂႃႇၵူတ်ႇထတ်းသွၵ်ႈႁႃၸွမ်းလွႆၼၼ်ႉၼႃႇ လႆႈယိုဝ်းၵွင်ႈၸၢၵ်ႈလႄႈမၢၵ်ႇလူင် ၵႂႃႇၵူႈႁူးၵူႈတၢင်းလႄႈ သၢင်ႈပၢင်တိုၵ်းပွမ်ၽၢႆႇလဵဝ် ႁင်းၵူၺ်းယူႇယဝ်ႉ။ ဢွင်ႈတီႈဢၼ်သိုၵ်းမၢၼ်ႈယိုဝ်းၵွင်ႈၸၢၵ်ႈလႄႈမၢၵ်ႇလူင် ၵႂႃႇၵူႈႁူးၵူႈတၢင်းၼၼ်ႉ ဢမ်ႇမီးတပ်ႉသိုၵ်းၸိုင်ႈတႆး RCSS ယူႇဝႆႉလႄႈ သွင်ၽၢႆႇ ဢမ်ႇလႆႈပဵၼ်ပၢင်တိုၵ်းသင်။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉၵေႃႈ တပ်ႉမ 101 ႁႅင်းသိုၵ်း 60 ပၢႆ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS တီႈႁိမ်းဝၢၼ်ႈၵုင်းယွင်ႇ ဢိူင်ႇမေႃမႃ ၸႄႈဝဵင်းၵျွၵ်ႉမႄးလႄႈ သွင်ၽၢႆႇလႆႈယိုဝ်းၵၼ် ႁိုင်မွၵ်ႈ 20 မိၼိတ်ႉၼႆယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈႁဵတ်းပၢင်တိုၵ်းၽၢႆႇလဵဝ် ဢၼ်ႁွင်ႉဝႃႈ ပၢင်တိုၵ်းပွမ်ၼႆၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းပွတ်းတွၼ်ႈၼၼ်ႉၼႆၶႃႈၼေႃႈ ၵေႃႈလႆႈဢွၼ်ၵၼ်ပႅတ်ႈၵၢၼ်ပႅတ်ႈငၢၼ်းသေလႄႈ လႆႈဢွၼ်ၵၼ်ပၢႆႈၵႂႃႇဝႆႉယူႇတီႈၵျွင်းမုၼ်ၸဝ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈၶဝ် ယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈ လႆႈႁူႉလႆႈႁၼ် လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ် ၸိူင်ႉၼႆယဝ်ႉၼႆႉၼေႃႈ။ ထိုင်မႃး ပၢင်လိူၵ်ႈတင်ႈ လိူၼ်ထူၼ်ႈ 11 ဝၼ်းထီႉ 8 ၼႆႉၼေႃႈ ပီႈၼွင်ႉတႆးၶႃႈ တိုၵ်ႉတေလပ်းႁူလပ်းတႃသေ တွတ်ႈၶႅပ်းၵၢင်ၸႂ်ပၼ် ပႃႇတီႇမၢၼ်ႈ မိူၼ်ၼင်ႇ ပႃႇတီႇသၢင်ႇသီႈ USDP ယူႇၶႃႈႁႃႉၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈ ယႃႇပေလိုမ်းၼႆႉၼေႃႈ ဝႃႈသိုၵ်းမၢၼ်ႈ ၶဝ်ႈမႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈမႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ ႁၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်း ၽွင်းယၢမ်းပီႈၼွင်ႉတႆးၶႃႈ လူဝ်ႇႁဵတ်းၵၢၼ်ႁဵတ်းငၢၼ်း ၶၢဝ်းႁဵတ်းသူၼ်ႁဵတ်းၼႃးၼႆႉၼေႃႈ ၵေႃႈဢမ်ႇလႆႈႁဵတ်းၼႆႉၼေႃႈ လႆႈပၢႆႈၽေး ပၢင်တိုၵ်းၼႆႉၼေႃႈ။ ပၢင်တိုၵ်းတႄႉၵေႃႈ ဢမ်ႇၸႂ်ႈပၢင်တိုၵ်းတႄႉၼႃႇ ၵေႃႈပဵၼ်ဝႃႈ ပဵၼ်ပၢင်တိုၵ်းပွမ်ၼႆႉၼေႃႈ။ သိုၵ်းမၢၼ်ႈယိုဝ်းၵွင်ႈလူင်ၵႂႃႇ ၵူႈႁူးၵူႈတၢင်းၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈၼႆႉၵေႃႈ ဢွၼ်ၵၼ်လႆႈပၢႆႈၽေးဝႆႉတင်းၼမ်ၼႆႉၼေႃႈ။ ၵူၺ်းၵႃႈ ၵူၼ်းပၢႆႈၽေးမီးမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝၼ်းမိူဝ်ႈၼႆႉၵူၺ်းၼႆႉၼေႃႈ ဝၼ်းထီႉ 2 လိူၼ်ထီႉ 10 2020 ၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။